မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းသၢႆငၢႆငဝ်းလၢႆး တၢင်းပွတ်းတွၼ်ႈ ပွင်ႇၵႅပ်ႈႁေႃးမုတ်ႉ ငဝ်းလၢႆးလိုၼ်းသုတ်း မိူဝ်ႈဝၼ်းထီႉ 4 လိူၼ်ထူၼ်ႈ 5 ပီ 2026 ၼႆႉၶႃႈၼေႃႈ။ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ ဝႃႈတၢင်းၾၢႆႇဢမေႇရိၵၼ်ႇဝႃႈၸိူင်ႉႁိုဝ် တၢင်းၾၢႆႇဢီႇရၢၼ်ႇဝႃႈၸိူင်ႉႁိုဝ်။ ပေႃးယဝ်ႉၵေႃႈ ၵူၼ်းဢၼ်မီးဝႆႉယူႇတီႈၼိူဝ်ႁိူဝ်းၼၼ်ႉ လႆႈႁူပ်ႉထူပ်းၺႃး လွင်ႈၶဵင်ႇတႃႉ လွင်ႈတၢင်းယၢပ်ႇ ၸိူင်ႉႁိုဝ်လႄႈ ၸိူင်ႉၼႆၶႃႈ။ တွၼ်ႈထီႉ 1 ၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇဢမေႇရိၵၼ်ႇ ပိုတ်ႇၶူင်းၵၢၼ် Project Freedom ၼႆဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိုင်ႈ တေႃႇၼႄႇ ထရမ်ႉ ၽူႈၼမ်းဢမေႇရိၵၼ်ႇ လႆႈပိုၼ်ၽၢဝ်ႇၶူင်းၵၢၼ် Project Freedom ပိူဝ်ႈတႃႇၸွႆႈထႅမ်ႁႂ်ႈ ႁိူဝ်းတၢင်ႇၵုၼ်ႇၵႃႉ လႄႈ ႁိူဝ်းတၢင်ႇၼမ်ႉမၼ်း တီႈဢၼ်ဢမ်ႇမီးလွင်ႈၵဵဝ်ႇၶွင်ႈၸွမ်း ပၼ်ႁႃပတိၶၢတ်ႈ ဢၼ်လႆႈၵိူတ်ႇၶိုၼ်ႈၼၼ်ႉၼႆ ႁႂ်ႈၸၢင်ႈလတ်းၽၢၼ်ႇဢွၵ်ႇမႃးလႆႈ ဝၢႆးလင်သေ ၶၢင်ႉၶမ်ဝႆႉယူႇတီႈ တၢင်းပွတ်းတွၼ်ႈ ပွင်ႇၵႅပ်ႈ ၶၢဝ်းတၢင်းႁိုင် မွၵ်ႈ 2 လိူၼ်ၸိူဝ်းၼၼ်ႉၼႆဢေႃႈ။ လႆႈႁူႉဝႃႈ မီးႁိူဝ်းတၢင်ႇၵုၼ်ႇၵႃႉတၢင်းၶၢႆ လႄႈ ႁိူဝ်းတၢင်ႇၼမ်ႉမၼ်း ဢၼ်ၶၢင်ႉၶမ်ဝႆႉယူႇတီႈ တၢင်းပွတ်းတွၼ်ႈၼၼ်ႉ တင်းၼမ်ႉမၼ်း 350 တေႃႇထိုင် 1000 လမ်းၸိူဝ်းၼႆႉ။ ပေႃးယဝ်ႉၵေႃႈ ၵူၼ်းဢၼ်မီးဝႆႉယူႇတီႈၼိူဝ်ႁိူဝ်းၼၼ်ႉၵေႃႈ မီးမွၵ်ႈ 20,000 ပၢႆၼႆၶႃႈ။ ၸိူဝ်းၶဝ်ၵေႃႈ ႁူပ်ႉထူပ်းၺႃး လွင်ႈၶွင်ႉၶမ်ၾၢႆႇ တၢင်းၵိၼ်တၢင်းယမ်ႉ လွင်ႈၼမ်ႉ ပႃးၸဵမ် ႁႅင်းထၢတ်ႈဢၼ်ၸႂ်ႉတိုဝ်းၼိူဝ်ႁိူဝ်းၼႆဢေႃႈ။ လႆႈႁူႉဝႃႈ တၢင်းၾၢႆႇဢမေႇရိၵၼ်ႇၶႃႈ မီးလွင်ႈသူင်ႇဢဵၼ်ႁႅင်းၶႃႈၼေႃႈ ဢမ်ႇဝႃႈတေပဵၼ် ႁိူဝ်းမိၼ်မွၵ်ႈ 100 လမ်း ပေႃးယဝ်ႉၵေႃႈ ဢဵၼ်ႁႅင်းၵူၼ်း 15,000 ၵေႃႉ ပိူဝ်ႈတႃႇဢဝ်ႁူမ်ႇလူမ်ႈ ယဝ်ႉၵေႃႈ ၼမ်းဢဝ်ႁိူဝ်းဢၼ်ၶၢင်ႉၶမ်ဝႆႉယူႇၸိူဝ်းၼၼ်ႉၼၼ်ႉ ဢွၵ်ႇမႃးတၢင်းပွတ်းတွၼ်ႈ ပွင်ႇၵႅပ်ႈၼႆၶႃႈ။ လႆႈႁူႉဝႃႈ မီးႁိူဝ်းတၢင်ႇၵုၼ်ႇၵႃႉ ဢၼ်ဢဝ်တၢင်းတုင်းၸွမ်ပိဝ်ဢမေႇရိၵၼ်ႇ ပုၵ်းသွင်လမ်းၼၼ်ႉ ၸၢင်ႈလတ်းၽၢၼ်ႇ ပွင်ႇၵႅပ်ႈႁေႃးမုတ်ႉမႃးလႆႈ ဢွင်ႇမၢၼ်ယဝ်ႉၼႆၶႃႈဢေႃႈ။ လူၺ်ႈလွင်ႈတၢင်းၸွႆႈထႅမ် ၶွင်ဢမေႇရိၵၼ်ႇၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း တၢင်းၾၢႆႇဢီႇရၢၼ်ႇၶႃႈလူး ဝႃႈၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ ဢီႇရၢၼ်ႇလၢတ်ႈဝႃႈ ၼႃႈၼမ်ႉတီႈပွတ်းတွၼ်ႈ ပွင်ႇၵႅပ်ႈႁေႃးမုတ်ႉၼၼ်ႉ ယူႇၼႂ်းဢႃႇၼႃႇဢမ်ႇၼၢတ်ႈ လွင်ႈၵုမ်းၵမ်ၶွင်တူဝ်ၸဝ်ႈၵဝ်ႇ လႄႈ လွင်ႈတူင်ႉၼိုင်ဢီႈသင်ၵေႃႈယဝ်ႉၶႃႈၼႃႇ ဢမ်ႇဝႃႈတေပဵၼ်ႁိူဝ်းတၢင်ႇၵုၼ်ႇၵႃႉ ႁိူဝ်းတၢင်ႇၼမ်ႉမၼ်းၼၼ်ႉ တေလႆႈမီးလွင်ႈၵပ်းသိုပ်ႇၵပ်းသၢၼ် တင်းတပ်ႉသိုၵ်းဢီႇရၢၼ်ႇ ယဝ်ႉၵွၼ်ႇၵႃႈၼၼ်ႉၵူၺ်း ၸင်ႇတေၸၢင်ႈလတ်းၽၢၼ်ႇၵႂႃႇမႃးလႆႈၼႆဢေႃႈ။ ယူႇတီႈႁူဝ်ၼႃႈတပ်ႉသိုၵ်းဢီႇရၢၼ်ႇၶႃႈ ပၼ်ၾၢင်ႉတိူၼ်ဝႃႈ သင်ဝႃႈ ဢမေႇရိၵၼ်ႇ ပူၼ်ႉပႅၼ်ၶဝ်ႈသူႇၸူး တၢင်းပွတ်းတွၼ်ႈ ၼႃႈၼမ်ႉပွင်ႇၵႅပ်ႈ ပေႃးဝႃႈၼႆၸိုင် တေၺႃးပိုတ်ႇတိုၵ်းၵမ်းလဵဝ်ၼႆၶႃႈ။ ပေႃးယဝ်ႉၵေႃႈ ႁၼ်ထိုင်ဝႃႈ လွင်ႈႁဵတ်းတၢင်းသၢင်ႈဢမေႇရိၵၼ်ႇ ပွၵ်ႈၵမ်းၼႆႉၼႆႉ ပဵၼ်လွင်ႈပူၼ်ႉပႅၼ်ၶေႃႈတူၵ်းလူင်း ၵိုတ်းတိုၵ်းၵၼ်ၼႆဢေႃႈ။ ဢီႇရၢၼ်ႇၶႃႈ ယင်းတိုၵ်ႉမီးလွင်ႈပိၵ်ႉသဵၼ်ႈတၢင်း ႁိူဝ်းၵႂႃႇၵႂႃႇမႃးမႃးလႆႈၼင်ႇပၵတိ။ ပေႃးယဝ်ႉၵေႃႈ ၼႄႉၼမ်းႁႂ်ႈႁိူဝ်းၼႆႉ ငိူင်ႉပိုၼ်ႉတီႈဢၼ်ဝႃႈမႃးၸိူဝ်းၼၼ်ႉ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးမၢၵ်ႇၵႂႃႇသွင်ႇဝႃႈၸိူဝ်းၼႆႉၼႆႉ ၾင်ဝႆႉယူႇၼၼ်ႉၼႃႇၼေႃႈ ယင်းဢမ်ႇပႆႇလႆႈၵဵပ်းၶိုၼ်း ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ မၼ်းၵေႃႈၸၢင်ႈပဵၼ်ၽေး ႁဵတ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈ သၢႆငၢႆငဝ်းလၢႆး ပၢႆးမၢၵ်ႈမီးလူၵ်ႈၶႃႈၼေႃႈ။ ၸိူင်ႉၼင်ႇတီႈဝႃႈၶႃႈ ပွင်ႇၵႅပ်ႈႁေႃးမုတ်ႉၼႆႉၵေႃႈ တေလႆႈဝႃႈပဵၼ်သဵၼ်ႈတၢင်းတေႃႉတၢင်ႇၼမ်ႉမၼ်း ဢၼ်လမ်ႇလွင်ႈၼၼ်ႉၼႃႇၼႆ မိူဝ်ႈဝႃႈမီးလွင်ႈပိၵ်ႉၵႂႃႇသင်ဝႃႈၸိူင်ႉၼႆၵေႃႈ တိူဝ်ႉၶိူၵ်ႈတေႃႇၶၼ်ၼမ်ႉမၼ်း လႄႈ ၶၼ်ၵႃႉသၽႃႇဝ LNG ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ ပဵၼ်သမ်ႉဝႃႈ ဢမေႇရိၵၼ်ႇၶႃႈၼေႃႈ ပိုတ်ႇၶူင်းၵၢၼ်ဢၼ်ၼႆႉသေၵေႃႈ ဢွၼ်ၼမ်းႁိူဝ်းဢွၵ်ႇဝႃႈၼႆသေတႃႉ ၵူၺ်းၵႃႈ ၶွမ်ႇပၼီႇႁိူဝ်း လႄႈ ၶွမ်ႇပၼီႇဢၼ်ႁပ်ႉႁွင်း လွင်ႈႁူမ်ႇလူမ်ႈႁိူဝ်းၼၼ်ႉ ယင်းတိုၵ်ႉမီးလွင်ႈမႆႈၸႂ်ယူႇ ယွၼ်ႉၵွပ်ႈပိူဝ်ႈဝႃႈ တၢင်းၾၢႆႇဢီႇရၢၼ်ႇၶဝ်ၼႆႉၵေႃႈ ယင်းတိုၵ်ႉမီးလွင်ႈလွၵ်ႇငိုတ်ႈယူႇ ႁဵတ်းၸိူင်ႉၼႆဢေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထႅင်ႈတွၼ်ႈၼိုင်ႈ သၢႆငၢႆငဝ်းလၢႆး ၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် ၵူၼ်းၼိူဝ်ႁိူဝ်း ၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်ဝႆႉၸိူင်ႉႁိုဝ်ၽွင်ႈၼႆဢေႃႈ။ လႆႈႁူႉဝႃႈ ၵူၼ်းၼိူဝ်ႁိူဝ်းၼႆႉ ၶဝ်ႁူပ်ႉထူပ်းၺႃးလွင်ႈၶွင်ႉၶမ် ဢႃႇႁႃႇရတၢင်းၵိၼ် မီးဢမ်ႇၵုမ်ႇထူၼ်ႈပဵင်းပေႃး ၼမ်ႉၼႆႉၵေႃႈ ၵပ်းၵိၼ်းႁႅင်းၼႆဢေႃႈ။ ပဵၼ်သမ်ႉဝႃႈ ၶဝ်ယူႇၼႂ်းပၢင်ႇလၢႆႇဝႃႈၼႆသေတႃႉ ၶဝ်ဢမ်ႇၸၢင်ႈၵႂႃႇဢဝ်ၼမ်ႉပၢင်ႇလၢႆႇၼၼ်ႉ မႃးၵိၼ်မႃးၸႂ်ႉလႆႈၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းၸဵမ်းႁဵတ်းၸိူင်ႉၼႆဢႃႈ။ တႃႇတေၵိၼ်လႆႈၵေႃႈ ႁမ်ႉလူဝ်ႇလႆႈပဵၼ်ၼမ်ႉမူတ်းသႂ် ၼမ်ႉၸၢင် ၸိူဝ်းၸိူင်ႉၼႆဢေႃႈ။ ယဝ်ႉၵေႃႈ ႁႅင်းထၢတ်ႈ ပိူဝ်ႈတႃႇၸႂ်ႉတိုဝ်းပၼ်ႇၾႆးၼိူဝ်ႁိူဝ်းၼၼ်ႉၵေႃႈ မၼ်းဢမ်ႇမီးယဝ်ႉၼႆၼေႃႈ၊ မီးဢမ်ႇၵုမ်ႇထူၼ်ႈပဵင်းပေႃးၼၼ်ႉၶႃႈၼႃႇၼႄႇ။ ဢေႃႈ။ ယွၼ်ႉဝႃႈ ၸိူဝ်းၶဝ်ၼႆႉၵေႃႈ ၶၢင်ႉၶမ်ဝႆႉယူႇ ၼိူဝ်ႁိူဝ်း ယဝ်ႉၵေႃႈ ႁိူဝ်းၶဝ်ၵေႃႈ ၶၢင်ႉၶမ်ဝႆႉယူႇတီႈတၢင်းပွတ်းတွၼ်ႈၼၼ်ႉၼႆႉ မၼ်းႁိုင်မွၵ်ႈ 2 လိူၼ် ၸိူဝ်းၼႆႉယဝ်ႉၼႆၶႃႈဢေႃႈ။ တိူဝ်ႉၶိူၵ်ႈပႃးပၢႆးၸႂ်ၶႃႈၼႃႇ။ ၵူၼ်းဢၼ်ၶၢင်ႉၶမ်ဝႆႉၼၼ်ႉ ၶဝ်ၵေႃႈမီးလွင်ႈသုၵ်ႉယုင်ႈၸႂ် ယဝ်ႉၵေႃႈ တိူဝ်ႉပႃးပၢႆးၸႂ် မီးလွင်ႈမႆႈဢူၵ်းမႆႈၸႂ်ၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတႅၵ်ႈၼိူင်းၵေႃႈ ငၢႆးမိူၼ်ၸိူင်ႉၼင်ႇၶဝ်ၼႆႉ တူၵ်းၶွၵ်ႈၼိူဝ်ၼမ်ႉ ဢၼ်ဝႃႈၼၼ်ႉယဝ်ႉဝႃႈ တေၵႂႃႇၵေႃႈဢမ်ႇၸၢင်ႈ တေမႃးၵေႃႈဢမ်ႇၸၢင်ႈ တေပွၵ်ႈၵေႃႈဢမ်ႇၸၢင်ႈၼႆ ၶမ်ဝႆႉယူႇ ႁဵတ်းၸိူင်ႉၼႆဢႃႈ။ ၵူၺ်းမီးႁိူဝ်းတီႈဢၼ်ယူႇပႃႈတႂ်ႈၶေႃႈတူၵ်းလူင်းၾၢႆႇတူၺ်းထိုင်ႁႅင်းၵၢၼ် ITF ၵႃႈၼၼ်ႉၵူၺ်းၼႆၶႃႈၼေႃႈ တီႈဢၼ်လႆႈႁပ်ႉလွင်ႈတၢင်းၸွႆႈ ၾၢႆႇဢႃႇႁႃႇရတၢင်းၵိၼ် လႄႈ လွင်ႈတိတ်းတေႃႇၵပ်းသိုပ်ႇၸူးၵူၼ်းတီႈႁိူၼ်းၽွင်ႈၼႆႉၼႃႇ။ တွၼ်ႈတႃႇႁိူဝ်းတၢင်ႇလမ်းတႄႉၵေႃႈ ၶၢတ်ႇလွင်ႈတိတ်းတေႃႇၵပ်းသိုပ်ႇ တင်းၵူၼ်းၼႂ်းၼႃႈႁေႃတေႃႇႁိူၼ်း ပေႃးယဝ်ႉၵေႃႈ ဢမ်ႇလႆႈႁပ်ႉလွင်ႈတၢင်းၸွႆႈထႅမ် ၼင်ႇပဵၼ်ပၵ်းပဵၼ်ပိူင် ႁဵတ်းၸိူင်ႉၼႆဢေႃႈ။ ၵူၼ်းဢၼ်ယူႇဝႆႉတီႈၼိူဝ်ႁိူဝ်းၼၼ်ႉ ၶဝ်ၵေႃႈမႆႈၸႂ်ၼႃႇ မိူဝ်ႈလဵဝ်ၼႆႉၶႃႈၼႃႇ။ လိူဝ်သေဝႃႈ မႆႈၸႂ်လွင်ႈဢႃႇႁႃႇရတၢင်းၵိၼ် လွင်ႈၼမ်ႉမၼ်းဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉၶႃႈၼေႃႈ။ ႁမ်ႉမႆႈၸႂ်ပႃးလွင်ႈႁူမ်ႇလူမ်ႈၶႃႈၼႃႇ။ ဢမ်ႇႁူႉဝႃႈ သၢႆငၢႆငဝ်းလၢႆးၼႆႉ တေသိုပ်ႇပဵၼ်ႁိုဝ်မႃးၶႃႈၼေႃႈ။ ဢမ်ႇဝႃႈတေပဵၼ် မၢၵ်ႇဝႃႈ တရူၼ်းဝႃႈ ၸၢၵ်ႇမၢၵ်ႇဝႃႈ သင်ဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ သေယဝ်ႉၵေႃႈ ၼႃႈၼမ်ႉႁွပ်ႈႁွပ်ႈႁိူဝ်းၶဝ်ၸိူဝ်းၼၼ်ႉသမ်ႉၼႆ မၼ်းႁမ်ႉၸၢင်ႈမီးမၢၵ်ႇဝႃႈသင်ဝႃႈ ႁဵတ်းၸိူင်ႉၼႆဝႆႉ မၼ်းလွတ်ႈၽေး ႁဵတ်းၼႆၶႃႈ။ ၸိူဝ်းၶဝ်ၵေႃႈ မႆႈၸႂ်လွင်ႈႁူမ်ႇလူမ်ႈၼႂ်းတွၼ်ႈၸိူဝ်းၼႆႉပႃး ဢမ်ႇႁူႉဝႃႈ သၢႆငၢႆငဝ်းလၢႆး ၽဝၸၢတ်ႈပၢၼ်ၸဝ်ႈၵဝ်ႇၼႆႉ တေပဵၼ်ႁိုဝ် ၸွင်ႇတေလႆႈပွၵ်ႈႁိူၼ်းႁႃႉ ၸႂ်ထိုင်ႁိူၼ်းဝႃႈသင်ဝႃႈ ႁဵတ်းၼႆၼႃႇၼေႃႈ။ ၵေႃႈမႆႈၸႂ်လူင်းၵႂႃႇ ႁဵတ်းၼၼ်ၼႆဢေႃႈ။ လွင်ႈမုင်ႈမွင်းပွတ်းတွၼ်ႈတွၼ်ႈၼိုင်ႈၶႃႈ ဝၢႆးလင်သေ ဢမေႇရိၵၢၼ်ႇၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇဝႃႈ ပိုတ်ႇၶူင်းၵၢၼ် Project Freedom ႁဵတ်းၼႆႉ ပိူဝ်ႈတႃႇဢွၼ်ဢဝ် ႁိူဝ်းတၢင်ႇၵုၼ်ႇၵႃႉ ႁိူဝ်းတၢင်ႇၼမ်ႉမၼ်းဢွၵ်ႇ ၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ၸိူင်ႉဝႃႈၶႃႈၼေႃႈ တၢင်းၾၢႆႇဢီႇရၢၼ်းၶဝ်ၵေႃႈ သမ်ႉမႃးလွၵ်ႇငိုတ်ႈၼႆ ၶူင်းၵၢၼ် ပရူဝ်ႇၵျႅၵ်ႉ ဢၼ်ၼႆႉၼႆႉ ၸွင်ႇတေဢွင်ႇမၢၼ်ႁိုဝ်ၼႆၼၼ်ႉ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ ၼႆႉၵေႃႈပဵၼ်သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈတၢင်းပွတ်းတွၼ်ႈ ဝွင်ႇၵႅပ်ႈႁေႃႇမုတ်ႉ ဝႃႈၼႆၶႃႈ။ သၢႆငၢႆငဝ်းလၢႆးသမ်ႉ တေသိုပ်ႇပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၵေႃႈ ပၵ်းတႃပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ပေႃးဝႃႈမႃးတူၺ်း မိူဝ်ႈဝႃးမိူဝ်ႈၼႆႉတႄႉၵေႃႈ မိူၼ်ႁၢင်ႈမႃးႁႅင်းဝႆႉ ၸိူင်ႉၼႆၶႃႈၼႆႉၼႃႇ။ ဢေႃႈ တင်းသွင်ၾၢႆႇၼၼ်ႉ ပိူၼ်ႈတေဢုပ်ႇဢူဝ်းၵၼ်ၸိူင်ႉႁိုဝ် ပိူၼ်ႈတေတူၵ်းလူင်းၵၼ်လႆႈၸိူင်ႉႁိုဝ် ၸိူင်ႉႁႃၽွင်ႈဝႃႈ ၸိူင်ႉၼႆၼေႃႈ။ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ ၼမ်ႉမၼ်းတၢင်းပွတ်းတွၼ်ႈ တီႈပီႈၼွင်ႉႁဝ်းၶႃႈယူႇၼၼ်ႉ ပဵၼ်ႁိုဝ်ၽွင်ႈၶႃႈ။ ၸွင်ႇပႃးလူင်းၶႃႈႁႃႉ ၸွင်ႇႁႃသိုဝ်ႉယၢပ်ႇၶႃႈႁိုဝ် ၸွင်ႇလႆႈတေႃႇထႅဝ် ၶဝ်ႈထႅဝ် ပႂ်ႉႁိုင်ၶႃႈႁႃႉ ဢုပ်ႇဢူဝ်းလၢတ်ႈၼႄၵၼ်လႆႈၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN ႁွင်ႈၵၢၼ်ၶၢဝ်ႇ CNN ဝႃႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။